ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလၢတ်ႈၶႆႈၼႄလွင်ႈမိူင်းပရူႇၼႆးၼႆၶႃႈၼေႃႈ။ တၢင်းၵႂၢင်ႈၽႅၼ်ႇလိၼ် 5770 ၵီႇလူဝ်ႇမီႇတႃႇၼႆၶႃႈၼေႃႈ။ မိူင်းလူင် ပတႃႇသေတီႇ ပႄႇၵႃႇဝၼ်ႇၼႆၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈ 23 02 ၾႅပ်ႉပဝႃႇရီႇၼႆၶႃႈၼေႃႈ။ ႁူဝ်ၼပ်ႉၵူၼ်း 423,196 ၵေႃႉၼႆၶႃႈၼေႃႈ။ ၼပ်ႉဝႆႉမိူဝ်ႈပီ 2013 ၼႆၶႃႈၼေႃႈ။ ၽႃႇသႃႇၵႂၢမ်းၸႂ်ႉၼႂ်းလုမ်း ၽႃႇသႃႇမလႃးယူးၼႆၶႃႈၼေႃႈ။ တူင်ႉတၵ်ႉမႂ်ႇသုင် သႃႇလႃႇမတ်ႉတႃႇတင်ႇၼႆၶႃႈၼေႃႈ။ သိုဝ်ႉၵုၼ်ႇတီႈ တူင်ႇဝူင်း ဢႃႇသီႇယၼ်ႇ ၸႃႇပၢၼ်ႇ ဢမေႇရိၵႃႇ ယူးရူပ်ႉၼႆၶႃႈၼေႃႈ။ ၶၢႆၵုၼ်ႇဢွၵ်ႇပၼ် မိူင်းၵူဝ်ႇရီႇယႃႇၸၢၼ်း တူင်ႇဝူင်း ဢႃႇသီႇယၼ်ႇ ၸႃႇပၢၼ်ႇ ဢေႃးသတြေးလီးယႃးၼႆၶႃႈၼေႃႈ။ သႃႇသၼႃႇ ဢိတ်ႉသလၢမ် 67% ၼႆၶႃႈၼေႃႈ။ ပုတ်ႉထ 13% ၼႆၶႃႈၼေႃႈ။ ၶရိတ်ႉသတၢၼ်ႇ 10%။ မွၵ်ႇၵိုၵ်းမိူင်းၵေႃႈ ၼႆႉၵေႃႈတူၺ်းၵူၺ်းၶႃႈၼေႃႈ၊ ဢမ်ႇဢၢၼ်ႇၶႃႈၼေႃႈ၊ ၵူဝ်ဢၢၼ်ႇၽိတ်းၼႆၶႃႈၼေႃႈ။ ၶိူဝ်းငိုၼ်း တေႃႇလႃႇ ပရူႇၼႆး ပိူင်သၢႆလူတ်ႉ သၢႆႉမိုဝ်းၼႆၶႃႈၼေႃႈ၊ တေႁေႃႈပႆသၢႆႉမိုဝ်းၼႆၶႃႈၼေႃႈ။ ၵေႃႈတင်းသဵင်ႈတင်းမူတ်းၵေႃႈ ပဵၼ်လွင်ႈမိူင်းပရူႇၼႆးၼႆၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼမ်းယႂ်ႇၼမ်ၶႃႈၼေႃႈ။ ၵေႃႈမႂ်ႇသုင်တင်းသဵင်ႈၶႃႈ။